ၵရႃႇ ၼိမူၼ်ႇ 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 ဢႃႇရထၼႃႇ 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 ၼိမူၼ်ႇ ၼိမူၼ်ႇ ဢႃႇရထၼႃႇ ဢႃႇရထၼႃႇ ၼိမူၼ်ႇ ၼိမူၼ်ႇ ၸၼ် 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 တေတွင်ႈယမ်ႉလႄႈတႄႉ ၸၼ် ၸၼ် ၸေႃ မႆႉႁၼ် ၼေႃ ၸေႃ မႆႉႁၼ် ၼေႃ ၸေႃ မႆႉႁၼ် ၼေႃ ၸၼ် ၸၼ်ၽတ်ႉတႃႇႁၢၼ် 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 ၽတ်ႉတႃႇႁၢၼ် ၽတ်ႉတႃႇႁၢၼ် ၽဵၼ်ႇ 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 ၼိမူၼ်ႇၸၼ်ၽဵၼ်ႇ ၼိမူၼ်ႇၸၼ်ၽဵၼ်ႇ ၼိမူၼ်ႇ ၼိမူၼ်ႇ ၸၼ်ၽဵၼ်ႇ ၸၼ်ၽဵၼ်ႇ ၽြႃးဢုပူဝ်ႇသူတ်ႇ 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 ပူတ်ႇ ပူတ်ႇ ၽြႃးဝိႁၢၼ် ၽြႃးဝိႁၢၼ် ဝိႁၢၼ် ဝိႁၢၼ် သုၶႃႇ သုၶႃႇ ႁွင်ႉသုၶႃႇ ႁွင်ႉသုၶႃႇ ႁွင်ႉသူင်ၼမ်ႉ ႁွင်ႉသူင်ၼမ်ႉ ရူင်းၶူဝ်း ရူင်းၶူဝ်း ရူင်းဢႃႁၢၼ် ရူင်းဢႃႁၢၼ် ဢႃႁၢၼ် ဢႃႁၢၼ် မိုဝ်းထဵင်ႈ မိုဝ်းထဵင်ႈ မိုဝ်းၶျၢဝ်း မိုဝ်းၶျၢဝ်း မိုဝ်းယဵၼ် မိုဝ်းယဵၼ် ၽြႃးဢႃၸၢၼ်ႇ ၽြႃးဢႃၸၢၼ်ႇ ၽြႃးၶူး ၽြႃးၶူး ၽြႃး ၽြႃး ၽြႃးဢထိၵၢၼ်ႇ ၽြႃးဢထိၵၢၼ်ႇ ၽြႃးသင်ႇၶႃႇထိၵၢၼ်ႇ ၽြႃးသင်ႇၶႃႇထိၵၢၼ်ႇ ၸဝ်ႈဢႃႇဝၢတ်ႈ ၸဝ်ႈဢႃႇဝၢတ်ႈ ၽြႃးလုၵ်ႈဝတ်ႉ ၽြႃးလုၵ်ႈဝတ်ႉ ယုမ်ႇ ယုမ်ႇ ၶိုဝ်းၶႂၢမ်းမၢႆၶိုဝ်း ၸရိူၼ်းၽွၼ်း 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 တူဝ်ၼႆႉတေၸႂ်ႉ จะใช้เฉพาะเวลาเจอญาติโยมนะ เวลาญาติโยมเขาเข้าวัดมา เวลาเขาจะฟังธรรมะจากเขา ฉะนั้นเวลาจะ เขาจะอธิบาย พอเวลาทักทายโยมเขา ပေႃးတေထၵ်းထၢႆ ယၢတ်ႈယူမ်းၶဝ် သတ်ႉတၵႃႇၼေႃႈ ယၢတ်ႈယူမ်း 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 မၢႆထိုင်ဝႃႈ သတ်ႉတၵႃႇ သတ်ႉတၵႃႇ တၢင်းတႆးႁဝ်းႁွင်ႉ သတ်ႉတၵႃႇ ၸဝ်ႈတၵႃႇ ၶဝ် တၵႃႇၶဝ် တၵႃႇၶဝ် ၸဝ်ႈတႃႇၼၶဝ် ဢၼ်ၼႆႉၶိုဝ်း ယၢတ်ႈယူမ်း ႁွင်ႉဝႃႈ တၵႃႇၶဝ်ၼၼ်ႉၼႃႇ ၼႃႇ ၸရိူၼ်းၽွၼ်း ၸရိူၼ်းၽွၼ်း ၸရိူၼ်းၽွၼ်းၼႆႉၵေႃႈ ဝေႇလႃးႁဝ်းတေဢုပ်ႇတေလၢတ်ႈၵၼ်ၼႆၵေႃႈ ႁဝ်းၵေႃႈၸႂ်ႉၵႂၢမ်းၼမ်းၼႃႈ ၼႂ်းထႃႇၼတီႈႁဝ်းပဵၼ်ၽြႃး ၼေႃႈ တီႈႁဝ်းပဵၼ်ၽြႃး ပဵၼ်သၢင်ႇ ပဵၼ်မုၼ်ၸဝ်ႈမုၼ်ၸၢင်း ႁဝ်းလူဝ်ႇလႆႈၸႂ်ႉၵႂၢမ်းဝႃႈ ၸရိူၼ်းၽွၼ်း ၸရိူၼ်းၽွၼ်း ပွင်ႇဝႃႈ သဝတ်ႉတီႇ သဝတ်ႉတီႇ ၸရိူၼ်းၽွၼ်း မုၼ်ၸဝ်ႈပွင်ႇဝႃႈ သဝတ်ႉတီႇ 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 ပေႃးပဵၼ်ၵူၼ်းႁိူၼ်း ၸႂ်ႉၵႂၢမ်းဝႃႈ သဝတ်ႉတီႇ ပေႃးပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်ၽြႃး ပဵၼ်ၸဝ်ႈသၢင်ႇႁဝ်း ပေႃးယူႇမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၸရိူၼ်းၽွၼ်း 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 မၢႆထိုင်ဝႃႈ သဝတ်ႉတီႇ ၸရိူၼ်းၽွၼ်း ဝေႇလႃးၼႆႉ ႁဝ်းဢဝ်ဝႆႉဢုပ်ႇၸွမ်းယၢတ်ႈယူမ်း ၼႃႇ ယၢတ်ႈယူမ်းၼႆႉၵေႃႈ မၢႆထိုင်ဝႃႈ တၵႃႇၶဝ်ၼေႃႈ။ ပေႃးၸၼၼ်ႉ ပေႃးတၢင်းတႆးႁဝ်းဝႃႈ မႂ်ႇသုင် တၵႃႇ မႂ်ႇသုင်တၵႃႇႁဝ်းၶဝ်ၼေႃႈ။ ပေႃးၵႂၢမ်းထႆးဝႃႈ ၸရိူၼ်းၽွၼ်းယၢတ်ႈယူမ်း ၸရိူၼ်းၽွၼ်းယၢတ်ႈယူမ်း မႂ်ႇသုင် တၵႃႇၶဝ် ၸရိူၼ်းၽွၼ်းယၢတ်ႈယူမ်း ၼႆၼေႃႈ။ ၵၢပ်ႇ ၵၢပ်ႇ ၵၢပ်ႇၼႆႉမၢႆထိုင် ၵၢပ်ႇ ၵၢပ်ႇၼႆႉမၢႆထိုင် ၵႂၢမ်းဝႆႈ ၵၢပ်ႇမၢႆထိုင်ဝႃႈ ဝႆႈ ၼႃႇ ဝႆႈၽြႃးၸဝ်ႈ ဝႆႈၽြႃး ဝႆႈ တုပီႇၶဝ် ဝႆႈမုၼ်ၸၢင်းၶဝ်ၼေႃႈ။ ဢၼ်ၼႆႉႁွင်ႉဝႃႈ ၵၢပ်ႇ ၵၢပ်ႇ ၵၢပ်ႇၽြႃး ၸၵၢပ်ႇၽြႃး ၵၢပ်ႇၽြႃး ၵၢပ်ႇၽြႃးၵေႃႈ မၢႆထိုင်ဝႃႈ ပေႃးၵူၼ်းႁိူၼ်းၶဝ်ႁွင်ႉဝႃႈ ဢဝ် ၵၢပ်ႇၽြႃးလဵဝ် ၽြႃးမႃးလႅဝ် ၵၢပ်ႇၽြႃးလဵဝ်။ ၶဝ်တေဝႆႈမုၼ်ၸဝ်ႈမုၼ်ၸၢင်းၼၼ်ႉၼႃႇ ၶဝ်တေဝႃႈ မုၼ်ၸဝ်ႈမႃး ၶဝ်ဝႆႈ မုၼ်ၸဝ်ႈမႃး လူဝ်ႇလႆႈဝႆႈၶဝ်ၼၼ်ႉၼႃႇ။ ၼႆႉႁွင်ႉဝႃႈ ၵၢပ်ႇၽြႃးၼႃႇ ၵၢပ်ႇၽြႃး ဢဝ် ၵၢပ်ႇၽြႃးလဵဝ် ၵၢပ်ႇၽြႃး ၼႆႉႁွင်ႉဝႃႈ ၵၢပ်ႇၼႆႉ မၢႆထိုင်ဝႃႈ ဝႆႈၼေႃႈ။ ၼိမူၼ်ႇ ၼိမူၼ်ႇ ဢၼ်ၼႆႉ ပေႃးသတ်ႉထႃးၶဝ်တေမႃးပၢင်းၵႂႃႇတၢင်းပုၼ်ႉတၢင်းၼႆႉ မၢႆထိုင်ဝႃႈ ပၢင်းတၢင်း ပၢင်း တႆးႁွင်ႉဝႃႈ ပၢင်းၵႂႃႇ ၵူၼ်းပၢင်းၵႂႃႇၼႆၼေႃႈ။ ပၢင်းၵႂႃႇၶိုၼ်ႈႁိူၼ်းတီႈၼၼ်ႈၵႃႈ။ ပၢင်းၵႂႃႇၶိုၼ်ႈႁိူၼ်း ပၢင်းၵႂႃႇၶိုၼ်ႈမင်ႇၵလႃႇ တီႈလႂ်ၵေႃႈ ၸႂ်ႈဝႃႈ ၼိမူၼ်း။ ၼိမူၼ်း။ ႁဝ်းပဵၼ်ၸဝ်ႈသၢင်ႇ ႁဝ်းတေပၢင်းမုၼ်ၸဝ်ႈမုၼ်ၸၢင်းၸိူဝ်းၼႆႉၵေႃႈ ၼိမူၼ်း ၽြႃးဢႃႇၸၢၼ်ႇ ၼႆၼေႃႈ။ ၼိမူၼ်း ၽြႃးဢႃႇၸၢၼ်ႇ ၼႆႉၼႃႇ ၼႆႉ ၽြႃးဢႃႇၸၢၼ်ႇ ၼႆႉ ၽြႃးဢႃႇၸၢၼ်ႇ ၼိမူၼ်း ၽြႃးဢႃႇၸၢၼ်ႇ ၼႆႉၼႃႇ ၼႆႉၵေႃႈ ၶႂၢမ်းမၢႆထိုင်ဝႃႈ ပၢင်းၵႂႃႇၼေႃႈ။ ဢႃႇရႃႇထၼႃႇၼိမူၼ်း။ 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 จะแยกออกนะ ဢႃႇရႃႇထၼႃႇ ဢႃႇရႃႇထၼႃႇ ၼိမူၼ်း။ ဢႃႇရႃႇထၼႃႇၼိမူၼ်း။ ဢႃႇရႃႇထၼႃႇၼိမူၼ်းၼႃႇ။ ဢႃႇရႃႇထၼႃႇၼိမူၼ်း။ ဢႃႇရႃႇထၼႃႇၼိမူၼ်း။ ဢႃႇရႃႇထၼႃႇၼိမူၼ်းၵေႃႈ မၢႆထိုင်ဝႃႈ ပၢင်းၵႂႃႇမိူၼ်ၵၼ်။ ဢႃႇရႃႇထၼႃႇၼိမူၼ်း ၶိုဝ်းမၼ်းပဵၼ်ၵႂၢမ်းသုၽၢပ်ႈ ပဵၼ်ၵႂၢမ်းတီႈတဵမ်ၼႃႇ။ ဢႃႇရႃႇထၼႃႇ ပဵၼ်ၵႂၢမ်းတီႈတဵမ်။ ဢႃႇရႃႇထၼႃႇၼိမူၼ်းၼႆႉ ဢႃႇရႃႇထၼႃႇၼႆႉ မၢႆထိုင်ဝႃႈ ပဵၼ်ၵႂၢမ်းတီႈတဵမ်ၼႃႇ။ မိူၼ်ၸိူင်ႉၼင်ႇဝႃႈ ဢႃႇရႃႇထၼႃႇထမ်း မိူၼ် ပေႃးမုၼ်ၸဝ်ႈမုၼ်ၸၢင်းၶဝ် တေႁေႃးတြႃးထမ်းၼႆ ၽူႈၵႄႇၵျွင်း လူဝ်ႇလႆႈဢႃႇရႃႇထၼႃႇ လူဝ်ႇလႆႈဝႃႈဢွၼ်တၢင်း ဝႃႈ ဢၼ်ၸိူၼ်းတေႇဝပုတ်ႉ တေႇဝတြႃး ၼၼ်ႉၸိူင်ႉၼၼ်ၸိုင်ၼႃႇၼေႃႈ။ ဢႃႇရႃႇထၼႃႇ ဢႃႇရႃႇထၼႃႇ ၽြႃးၸဝ်ႈၵေႃႈလီ ဢႃႇရႃႇထၼႃႇ ၸဝ်ႈတီႈၸဝ်ႈတၢင်းၼေႃႈ။ ဢႃႇရႃႇထၼႃႇၼႆႉ တေၸႂ်ႉၶဝ်ၵေႃႈ ပဵၼ်သိင်ႇတီႈမၼ်းလီဢႃႈ။ ဢႃႇရႃႇထၼႃႇၽြႃးၸဝ်ႈဢႃႈ ၼႆၼႃႇ။ ဢႃႇရႃႇထၼႃႇၸဝ်ႈသင်ႇၶႃႇၶဝ်ဢႃႈ။ ၼႆႉမၢႆထိုင်ဝႃႈ ဢႃႇရႃႇထၼႃႇ ဢႃႇရႃႇထၼႃႇ ၵေႃႈပၢင်းၼႆၵေႃႈ မူၼ်း ၼိမူၼ်း။ ၵိုတ်းပၢင်းဢဝ်ၼႆၼႃႇ။ ၶျၼ် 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 ပေႃးပဵၼ်ၶျၼ်ၼႆ ပေႃးပဵၼ်ၽႃႇသႃႇၵူၼ်းႁိူၼ်း တေႁွင်ႉဝႃႈ ၶျၼ်ၼႆ ပေႃးပဵၼ်ၽႃႇသႃႇၵူၼ်းႁိူၼ်း ၶဝ်တေႁွင်ႉဝႃႈ တူဝ်ၵဝ်ႇ တူဝ်ၵဝ်ႇ တူဝ်ၵဝ်ႇၶဝ်ၼႆႉ မၢႆထိုင်ဝႃႈ ၶျၼ် ႁဝ်းၼႆႉၼေႃႈ။ မၢႆထိုင်ဝႃႈ ႁဝ်းၼႆႉၼႃႇ။ ပေႃးၶျၼ်ၼႆ မၢႆထိုင်ဝႃႈ ႁဝ်းၼႆႉၼႃႇ။ ฉันต้องการพูดกับเธอ ฉันต้องการพูดกับเธอ ဢၼ်ၼႆႉ မၢႆထိုင်ဝႃႈ ၶျၼ် ၽႃႇသႃႇၼႂ်း မုၼ်ၸဝ်ႈမုၼ်ၸၢင်းၶဝ် ႁွင်ႉဝႃႈ ၶျၼ် ၼႆႉၵေႃႈ မၢႆထိုင်ဝႃႈ တူဝ်ၵဝ်ႇ။ တႄႇပေႃးၶၢဝ်းယၢမ်းထိုင်ဝေးလႃး တေၵိၼ် ၶၢဝ်းယၢမ်းတေၵိၼ် ၶၢဝ်းယၢမ်းတေ တူၵ်းၼႃႈတီႈၵိၼ်ယဝ်ႉ ၶဝ်တေႁွင်ႉဝႃႈ ฉันภัตตาหาร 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 ภัตตาหาร หมายถึง อาหาร ၶဝ်ႈၽၵ်းၶႃႈ။ ၶဝ်ႈၽၵ်း ပဵၼ်ၶဝ်ႈၽၵ်း။ ဢၼ်ၼႆႉ မၢႆထိုင်ဝႃႈ ภัตตาหาร ภัตตาหาร ဢၼ်ၼႆႉ မၢႆထိုင်ဝႃႈ ฉันภัตตาหาร ฉันภัตตาหาร กินอาหาร กินอาหาร ၵိၼ်ၶဝ်ႈၼႃႇ ၵိၼ်ၶဝ်ႈ ၵိၼ်ၽၵ်း ภัตตาหารၼႆႉ ၵိၼ်ၶဝ်ႈၼေႃႈ။ သုမ်းသွမ်းၼႃႇ ฉันภัตตาหาร คือจะใช้เวลาตอนเที่ยง นะ ตัวนี้จะใช้เฉพาะเวลาตอนกลางวัน ဝေးလႃးတွၼ်ႈၵၢင်ဝၼ်း။ ฉันภัตตาหาร ฉันภัตตาหาร ၵိၼ်ၶဝ်ႈၵၢင်ဝၼ်းၼႆၵႃႈ။ တေပဵၼ် ပေႃးတေႁဝ်း လႅဝ်ႉတႄႇႁဝ်းတေသႂ်ႇ ฉันภัตตาหารเช้า ฉันภัตตาหารเช้า หรือว่าฉันภัตตาหารเที่ยง ฉันภัตตาหารเย็น ฉันภัตตาหาร เพราะว่าฉันภัตตาหาร หมายถึงว่า သုမ်းသွမ်း သုမ်းသွမ်း ဢဝ်ငၢႆႈငၢႆႈ ၶိုဝ်း သုမ်းသွမ်း တေသုမ်းသွမ်းပၢႆးၸဝ်ႉ ၵၢင်ဝၼ်း ပၢႆးလၢင်ႉ။ ဢၼ်ၼႆႉ မၢႆထိုင်ဝႃႈ သုမ်းသွမ်းၼႃႇ။ ฉันภัตตาหาร ภัตตาหาร ภัตตาหาร หมายถึงอาหาร นะ မၢႆထိုင်ၶဝ်ႈၽၵ်း။ ၶဝ်ႈၽၵ်း။ เพล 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 นี่ก็หมายถึงว่าอาหารเที่ยง ဢႃႇႁၢၼ်ၽဵၼ်ႇ อาหารเที่ยง อาหารกลางวัน ၶဝ်ႈၽၵ်းၵၢင်ဝၼ်း။ ၶဝ်ႈၽၵ်းၵၢင်ဝၼ်း။ သုမ်းသွမ်းၵၢင်ဝၼ်း။ ဢၼ်ၼႆႉ မၢႆထိုင်ဝႃႈ เพล ပေႃးမၢႆထိုင်ဝႃႈ ပေႃး เพล ၼႆ ပေႃးႁဝ်းယႃႉသႂ်ႇၼႂ်းဝႂ်ၼိမူၼ်း ဝႂ်တၢင်းပိူၼ်ႈတၢင်းမႃး นิมนต์ฉันเพล ၼႆၼႃႇ။ ပိူၼ်ႈတေႁွင်ႉဝႃႈ ပိူၼ်ႈတေၶဵၼ်ဝႆႉဝႃႈ นิมนต์ ฉันเพล นิมนต์ฉันเพล ဢၼ်ၼႆႉၶိုဝ်းမၢႆထိုင်ဝႃႈ ၼိမူၼ်း ၵိၼ်ၶဝ်ႈၵၢင်ဝၼ်းၼေႃႈ ၵိၼ်ၶဝ်ႈၵၢင်ဝၼ်း။ ၼႆႉပဵၼ်ၽႃႇသႃႇၽြႃး ပဵၼ်ၽႃႇသႃႇၸဝ်ႈသၢင်ႇၸဝ်ႈၼဵၼ်း ၽြႃးသူင်ႇဢူင်ၼဵၼ်း ၶဝ်ႁဵၵ်ႈဝႃႈ ၵၢင်ဝၼ်းၼႆႉ ပဵၼ်မိူဝ်ႈထဵင်ႈၼႆႉ นิมนต์ฉันเพล ၵေႃႈယူႇၸွမ်းၽႂ်ၵေႃႈလႆႈဢုပ်ႇၸွမ်း ၸဝ်ႈၸၢၵ်ႈၵေႃႈ ၸၢၵ်ႈၶဝ်ႈၽၵ်းသေယဝ်ႉ ၵႂႃႇၼိမူၼ်းၵၼ်မႃး นิมนต์ฉันเพล ၵႂႃႇပၢင်းမႃးၼေႃႈ။ ၵႂႃႇပၢင်းမႃး ၵႂႃႇပၢင်းမႃးၵိၼ်ၶဝ်ႈၼႃႇ นิมนต์ฉันเพลၼႃႇ။ ၼႆႉၶိုဝ်းတီႈၵွင်မၼ်း นิมนต์ฉันเพลၼႆႉၼႃႇ။ ၼႆႉတီႈၵွင်မၼ်း นิมนต์ฉันเพล นิมนต์ฉันเพล ၶိုဝ်း นิมนต์ไปฉันกลางวัน นิมนต์ฉันเช้า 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 ၵေႃႈမၢႆထိုင်ဝႃႈ ႁဝ်းပၢင်းမႃးၵိၼ်ၶဝ်ႈတွၼ်ႈၸဝ်ႉၼႃႇ။ မႃးၵိၼ်ၶဝ်ႈ ฉันเช้า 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 ၵေႃႈမၢႆထိုင်ဝႃႈ ၵိၼ်ၶဝ်ႈၽၵ်းသုမ်းသွမ်းပၢႆးၸဝ်ႉ မိူၼ်ၵၼ်ၼႃႇ။ นิมนต์ฉันเช้า หรือว่าฉันเช้า ၶိုဝ်းမၼ်းပဵၼ်ၵမ်းလဵဝ်ၵၼ် ပွင်ႇၵၼ်။ น้ำปานะ น้ำปานะ ၽႂ်ႁူႉၸၵ်းၶွင်ၼမ်ႉပႃႇၼ။ ၼမ်ႉပႃႇၼ။ น้ำปานะ ၼမ်ႉပႃႇၼယၢင်ႇ ၼမ်ႉပႃႇၼ မၢႆထိုင်ဝႃႈ တေပဵၼ်ၼမ်ႉတဝ်ႈႁူႉၵေႃႈလီ ၼမ်ႉဢူဝ်ႇဝၼ်ႇတိၼ်းၵေႃႈလီ ႁိုဝ် ၼမ်ႉၵႃႇၾႄး ယၢင်ႇၸိူဝ်းၼႆႉၵေႃႈလီ ပႆလႃႈၼႆႉ ပိူၼ်ႈဢဝ်မႃးလဵင်ႉမုၼ်ၸဝ်ႈမုၼ်ၸၢင်း ၼမ်ႉပႃႇၼ။ ၼမ်ႉပႃႇၼ။ ၼမ်ႉၵူႈမိူဝ်ႈၼေႃႈ ၼမ်ႉ ၼမ်ႉၵိၼ်ယၢင်ႇၼႆၼႃႇ ဝေလႃးၼမ်ႉၵိၼ် ၼမ်ႉၵႃႇၾႄး ၼမ်ႉယၢင်ႇၼၼ်ႉၼႃႇ ၵိၼ်ပႆလႃႈ ပိူၼ်ႈႁွင်ႉဝႃႈ ၼမ်ႉပႃႇၼၼႆႉၼႃႇ။ ၼမ်ႉပႃႇၼ။ ၼမ်ႉပႃႇၼ။ สรงน้ำ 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 ၵေႃႈမၢႆထိုင်ဝႃႈ ဢၢပ်ႇၼမ်ႉ။ ဢၢပ်ႇၼမ်ႉ။ ဢၢပ်ႇၼမ်ႉ สรงน้ำ ပဵၼ်ၽႃႇသႃႇ ၵႂၢမ်းတၢင်းၶႃႈၶဝ်ႁွင်ႉဝႃႈ สรงน้ำ สรงน้ำ ပႆလႃႈ สรงน้ำ ပႆၸဝ်ႈ ဢၢပ်ႇၼမ်ႉပႆလႃႈ ဢၢပ်ႇၼမ်ႉပႆၸဝ်ႈ။ สรงน้ำ ฉันน้ำ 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 ၵေႃႈၵိၼ်ၼမ်ႉမၼ်းၼႃႇ ၼႃႇ။ ฉันน้ำ ၵိၼ်ၼမ်ႉ မၼ်းၼႃႇ။ ၽႃႇသႃႇၽြႃး เรียกว่าฉันน้ำ ก็คือกินน้ำ พระอุโบสถ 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 ၼႆႉၵေႃႈ မၢႆထိုင်ဝႃႈ ဝိႁၢၼ်ၼွႆႉ ၸိူဝ်းၼၼ်ႉၼႃႇ။ မၼ်းမီးၵဵတ်ႇသီမႃး ၵဵတ်ႇယၢင်ႇၸိူဝ်းၼၼ်ႉ ၶဝ်ႁွင်ႉဝႃႈ พระอุโบสถ ၵေႃႈမိူၼ်ၸိူင်ႉၼင်ႇ ဝတ်ႉႁဝ်းၼႆႉ လင်ယႂ်ႇၼႆႉ မီးၵဵတ်ႇသီမႃး ล้อมรอบ ၼႆႉပဵၼ်သဝ် ပဵၼ်သဝ်ၼႆႉ ႁွင်ႉဝႃႈ လုၵ်ႈၼိမိတ်ႉၼႆႉ ဢၼ်ၼႆႉႁွင်ႉဝႃႈ ၵဵတ်ႇသီမႃး။ ၵဵတ်ႇသီမႃး။ ၵဵတ်ႇသီမႃး ႁဝ်းတေႁွင်ႉဝႃႈ พระอุโบสถ พระอุโบสถ ၼႆႉၶိုဝ်းမၢႆထိုင်ဝႃႈ พระอุโบสถ โบสถ์ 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 ၼႆႉၵေႃႈ မၢႆထိုင်ဝႃႈ อุโบสถ ဢၼ်လဵဝ်ၵၼ်။ ပဵၼ်လဵဝ်ၵၼ်ၵေႃႈ ပဵၼ်ၵမ်းလဵဝ်ၵၼ် ၶိုဝ်းပဵၼ်ၵမ်းတီႈႁွင်ႉငၢႆႈငၢႆႈ ပဵၼ်ၵမ်းယေႃႉ။ พระอุโบสถ พระอุโบสถ เราจะเรียกว่าโบสถ์ โบสถ์ ပေႃးပိူၼ်ႈႁွင်ႉယေႃႉယေႃႉ ၶိုဝ်းတေႁွင်ႉမွၵ်ႈၼႆ พระอุโบสถ พระอุโบสถ ဢၼ်တေတတ်း พระอุ ၼႆႉဢွၵ်ႇ ပိူၼ်ႈတေႁွင်ႉ โบสถ์ ပိူၼ်ႈတေႁွင်ႉ โบสถ์ၼႃႇ ပေႃးႁွင်ႉငၢႆႈငၢႆႈ ၶိုဝ်းဢဝ်ၵလၼ်းမႃးသႂ်ႇ တတ်းၵမ်း ႁွင်ႉဝႃႈ โบสถ์ โบสถ์ พระอุโบสถ์ พระอุโบสถ์ ပေႃးမီးၵလၼ်းယူႇတၢင်းလင်ၵေႃႈ พระอุโบสถ์ ပေႃးမီးၵလၼ်းတူဝ်ၼႆႉဢွၵ်ႇ ၶဝ်ႁွင်ႉဝႃႈ พระอุโบสถ ၼႃႇ။ ဢၼ်ၼႆႉႁွင်ႉဝႃႈ โบสถ์ ၼေႃႈ။ พระวิหาร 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 ၵေႃႈၼၼ်ႉၼႃႇ ပဵၼ်ၵျွင်းလူင်ဢႃႈ။ ပဵၼ်ၵျွင်းလူင်ၼၼ်ႉၼႃႇ วิหารหลวงၼႆႉ။ พระวิหาร ၼေႃႈ။ ၼႆႉႁွင်ႉဝႃႈ ၵျွင်းၽြႃး พระ วิหาร ၵျွင်းၽြႃးၼၼ်ႉၼႆႉ။ ၼႆႉၶိုဝ်းပဵၼ် พระวิหาร တီႈႁဝ်းႁၼ်ယူႇၵၼ်ၼႆႉၼေႃႈ။ วิหารหลวง ၼႆႉၼႃႇ วิหาร วิหาร ၵေႃႈၶိုဝ်းဢၼ်လဵဝ်ၵၼ်။ ၵျွင်း สุขา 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 หมายถึง ห้องน้ำ ႁွင်ႈၼမ်ႉ။ สุขา สุขา ႁွင်ႈၼမ်ႉ။ หมายถึงสุขา ห้องสุขา ႁွင်ႈသုၶႃႇ สุขา แล้วก็ห้องสุขา ႁွင်ႈၼမ်ႉၼၼ်ႉၼေႃႈ။ ပေႃးပိူၼ်ႈတိတ်းဝႆႉတၢင်းၼွၵ်ႈ ပေႃးပိူၼ်ႈၶဵၼ်တိတ်းတၢင်းၼွၵ်ႈ ပိူၼ်ႈတေဢမ်ႇႁွင်ႉဝႃႈႁွင်ႈ ႁွင်ႈသုၶႃႇ။ ပေႃးၵႂႃႇယၢပ်ႇပၢႆႉတီႈလႂ်ၵေႃႈ ပေႃးၶႂ်ႈၶဝ်ႈႁွင်ႈၼမ်ႉ ပေႃးၶႂ်ႈၶဝ်ႈႁွင်ႈၼမ်ႉၼႆၼေႃႈ ပိူၼ်ႈတေၶဵၼ်ပၢႆႉၸိူင်ႉၼႆဢႃႈ။ สุขา สุขา ႁွင်ႈၼမ်ႉဝႆႉၼေႃႈ။ ၵႂႃႇတၢင်းလႂ်။ สุขา ၵႂႃႇတၢင်းၼၼ်ႉၼေႃႈ။ สุขา สุขา ไปทางโน้นเนี่ย ႁွင်ႈၼမ်ႉၵႂႃႇတၢင်းပုၼ်ႉ။ ဢဝ်တီႈၼၼ်ႈ လုၵ်ႈသွၼ်ၼၼ်ႉၼေႃႈ สุขา ၼႆႉ မၼ်းတေပႆပုၼ်ႉၼႆႉ။ ပေႃးၵႂႃႇယၢပ်ႇတီႈႁွင်ႈၼမ်ႉၵမ်း ห้องสุขา ႁွင်ႉသုၶႃ မၢႆထိုင် ႁွင်ႉ သုၶႃ မၢႆထိုင် ႁွင်ႈၼမ်ႉမိူၼ်ၵၼ်။ ႁွင်ႈၼမ်ႉ။ ပေႃးႁွင်ႉလူမ်း ႁွင်ႉဝႃႈ ႁွင်ႈၼမ်ႉ။ ပေႃးၶယၢႆးသႂ်ႇ ၶမ်းဝႃႈ ပေႃးယၢႆးသႂ်ႇၸိူင်ႉၼႆၼႆႉ တေႁွင်ႉဝႃႈ ႁွင်ႉသုၶႃ ႁွင်ႉဢုၸႃႇရ။ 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 မၼ်းတေလူမ်းဝႃႈ ႁွင်ႉၼမ်ႉ။ ႁွင်ႉၼမ်ႉ။ ႁွင်ႉၶီႈ။ ႁွင်ႉၼမ်ႉ ႁွင်ႉၶီႈ။ ဢိူဝ်ႈ ႁွင်ႉၼမ်ႉ ႁွင်ႉၶီႈ။ ပေႃးယၢႆးသႂ်ႇၵမ်းၸိူင်ႉၼႆၼႃႇ ႁွင်ႉသုၶႃ။ ႁွင်ႉသုၶႃ။ ႁွင်ႉဢုၸႃႇရ။ ႁွင်ႉဢုၸႃႇရ။ ႁွင်ႉ မၢႆထိုင် ႁွင်ႉ ၶမ်းဝႃႈ ဢုၸႃႇရ။ ဢုၸႃႇရၼႆႉ ၶီႈ။ ၶီႈ။ ဢုၸႃႇရ မၢႆထိုင် ၶီႈ။ ၵေႃႈပဵၼ်ၽႃႇသႃႇ တွပ်ႇတူင်ႇတူင်ႇလူၺ်ႈၼႃႇ ပႆၶီႈ။ ပေႃးၸၼၼ်ႉ ၶမ်းတီႈသုၽၢပ်ႈ ၶမ်းတီႈမၼ်း ၶိုဝ်းမၼ်းၶႅမ်ႉ ၶိုဝ်းမၼ်းဢွၵ်ႇမႃးၶႅမ်ႉၶႅမ်ႉ ၼႆႉ ပိူၼ်ႈၼႆႉ မွၵ်ႇၼႆႉဝႃႈ หลวงพี่ไปไหน หลวงพี่ไปอุจจาระครับ โอเค มันเป็นคำที่สุภาพ เป็นคำที่ออกมาเข้มอ่ะ หลวงพี่เขาไปอุจจาระ นี่นะ ပေႃးตุပီႇၶဝ်ၵႂႃႇဢၢပ်ႇၼမ်ႉၼေႃႈ ၼႆဝႃႈၼႆ။ ၶဝ်ထၢမ်ဝႃႈ ตุပီႇၵႂႃႇလႂ် ตุပီႇၵႂႃႇဢၢပ်ႇၼမ်ႉ หลวงพี่ไปอาบน้ำ มันจะเป็นภาษาชาวบ้านเนาะ ပေႃးไปဢၢပ်ႇၼမ်ႉ ဢၢပ်ႇၼမ်ႉၼႆႉ မၼ်းပဵၼ်ၽႃႇသႃႇၸၢဝ်းဝၢၼ်ႈၼေႃႈ။ ပေႃးၸၼၼ်ႉ ၵမ်းၽၢတ်ႇႁဝ်းလူဝ်ႇႁွင်ႉ ၸဝ်ႈသၢင်ႇႁဝ်းလူဝ်ႇႁွင်ႉ หลวงพี่ไปไหนเณร เณร หลวงพี่ไปไหน หลวงพี่ไปส่งน้ำครับ หลวงพี่ไปส่งน้ำครับ คือจบอะ คือมันเป็นคำสุภาพอะ อ๋อ หลวงพี่เขาไปอาบน้ำ จะไม่เข้าใจครับ นี่หมายถึงว่า ႁွင်ႉသူင်ၼမ်ႉ။ ႁွင်ႉသူင်ၼမ်ႉ။ ႁွင်ႉသူင်ၼမ်ႉၽြႃးၼဵၼ်။ ႁွင်ႉသူင်ၼမ်ႉၽြႃးၼဵၼ် မၢႆထိုင်ဝႃႈ ႁွင်ႉသမ်ရပ်ႉၸႂ်ႉသၽေႃးၸဝ်ႈသၢင်ႇ ၸဝ်ႈၸၢင်း မုၼ်ၸဝ်ႈမုၼ်ၸၢင်း။ ႁွင်ႉသူင်ၼမ်ႉၽြႃးၼဵၼ် ပဵၼ်ႁွင်ႈဢၢပ်ႇၼမ်ႉ သမ်ရပ်ႉၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်း မၼ်းၵေႃႈၼႆႉ တီႈၸႂ်ႉၵၼ် ဢၼ်ၼၼ်ႉၼႃႇ ၼႃႇ။ ၼႆႉႁွင်ႉဝႃႈ ႁွင်ႉသူင်ၼမ်ႉၽြႃးၼဵၼ် ႁိုဝ်ဝႃႈ ႁွင်ႉသုၶႃ။ သုၶႃၼႆႉ မၢႆထိုင် ၵႂႃႇသီႇ ၵႂႃႇသီႇ လၢႆလၢႆ။ ပေႃးၵႂႃႇယၢမ်းတႄႉ ၼႂ်းပမ်ႉၼမ်ႉမၼ်း หลวงพี่ไปไหน หลวงพี่ไปเข้าห้องสุขา သုၶႃ။ ထႅင်ႈႁွင်ႈၼိုင်ႈ တေပဵၼ် ႁွင်ႉသုၶႃ။ ႁွင်ႉသုၶႃ။ ႁွင်ႉသုၶႃ မၢႆထိုင် ႁွင်ႉ ႁွင်ႈယဵဝ်ႈဝႆႉ။ ႁွင်ႈယဵဝ်ႈဝႆႉ။ မီးသမ်ရပ်ႉယဵဝ်ႈ မိူၼ်ၸိူင်ႉၼင်ႇ ႁဝ်းၵႂႃႇႁၼ်ထူဝ်ၶီႈၼေႃႈ။ ႁဝ်းၵႂႃႇႁၼ်ထူဝ်ၶီႈ ဢၼ်ၼႆႉပဵၼ်တီႈၶီႈလူး တီႈပိူၼ်ႈၶီႈလူး တီႈတႄႉမၼ်းၸႂ်ႈ ပေႃးဝႃႈပိူၼ်ႈသႂ်ႇတူဝ်ၵွင်း တၢင်းတႂ်ႈမၼ်းဝႆႉ သႂ်ႇတၶႅင်ႇတူဝ်ၵွင်းၼၼ်ႉ လဵၵ်းၵၼ်ဝႆႉယဝ်ႉ။ ၶိုၼ်းမၢႆထိုင်ဝႃႈ မၼ်းၶီႈဢမ်ႇလႆႈ။ ပေႃးႁဝ်းၶႂ်ႈၶီႈ ႁဝ်းၵႂႃႇၶီႈသႂ်ႇၼႂ်းႁွင်ႈသုၶႃ ၸွင်ႇတေလႆႈ။ ၵမ်းၼႆႉဢမ်ႇလႆႈဢႃႈ ပေႃးဝႃႈႁွင်ႈသုၶႃၼႆႉ ပိူၼ်ႈမွၵ်ႇဝႆႉလူး ႁွင်ႉသုၶႃၼႆၵေႃႈၼႃႇ ႁွင်ႉသုၶႃၼႆ ပေႃးႁဝ်းၵႂႃႇၶီႈသႂ်ႇ ႁဝ်းလၢင်ႉၸိူဝ်း လၢင်ႉၵေႃႈလၢင်ႉလူင်းဢဝ်ၼႆ ၶီႈႁဝ်းၼႆႉ ႁဝ်းၶီႈသႂ်ႇ ႁဝ်းလၢင်ႉၵေႃႈ ႁဝ်းသျႄးပႅတ်ႈ ႁဝ်းတေဢဝ်ၶီႈႁဝ်းသျႄးပႅတ်ႈ ဢၢႆႈသျႄးပႅတ်ႈၸိူဝ်းလႃႇ မၼ်းလူင်းဢဝ်ၼႆ ပိူၼ်ႈသႂ်ႇၵွင်းဝႆႉၼႃႇ ပိူၼ်ႈသႂ်ႇၵွင်းၵၼ်ၶီႈ ပေႃးပိူၼ်ႈႁႂ်ႈဢဝ်ၼမ်ႉ သၽေႃးၼမ်ႉႁဝ်းၼႆႉၼႃႇ ၼမ်ႉယဵဝ်ႈ ၼမ်ႉယၢင်ႇတီႈႁဝ်း ပိူၼ်ႈဢဝ်ဝႆႉသၽေႃးယဵဝ်ႈယၢင်ႇလဵဝ် ႁႂ်ႈလူင်းၵႂႃႇ ဢဝ်သၽေႃးပဵၼ်ၼမ်ႉယၢင်ႇလဵဝ်ၼႃႇ ပိူၼ်ႈႁႂ်ႈသၽေႃးၼမ်ႉၼၼ်ႉ လူင်းၵႂႃႇယၢင်ႇလဵဝ် ပေႃးပဵၼ်ၶီႈယဵဝ်ႈ ၶီႈယႃႈ ၶီႈယၢင်ႇ မၼ်းၸင်ႇလႆႈလူင်း ၸၢင်ႈလူင်း ပေႃးႁဝ်းၶႂ်ႈၶီႈ ႁဝ်းတေၵႂႃႇႁွင်ႈလႂ်။ ႁွင်ႈသုရ။ ႁွင်ႈဢုၸႃႇရ။ ႁွင်ႈဢုၸႃႇရ။ ႁွင်ႈဢုၸႃႇရ မၢႆထိုင် ႁွင်ႈထၢႆႇ။ ႁဝ်းတေယဵဝ်ႈၵေႃႈလႆႈ တေၶီႈၵေႃႈလႆႈ ဢၼ်ၼႆႉၼႃႇ။ ႁွင်ႉဢုတ်ႉၸႃႇရၼႆႉ ႁဝ်းတေယဵဝ်ႈၵေႃႈလႆႈ တေၶီႈၵေႃႈလႆႈ။ ပေႃးဝႃႈႁွင်ႉဢုတ်ႉၸႃႇရ ဢဝ်ဝႆႉသမ်ရပ်ႉၶီႈယၢင်ႇလဵဝ် လႄႈပေႃးၼၼ် မၼ်းလၢင်ႉဢႃႈ ၼမ်ႉ ႁဝ်းလူဝ်ႇၼမ်ႉတွင်ႈၸွမ်းမိူဝ်ႈ လၢင်ႉ ทำความสะอาด ပေႃးၼၼ် ၼမ်ႉယဵဝ်ႈႁဝ်းၵေႃႈလူင်းလႆႈၼႃႇ ၼေႃႈ။ ပေႃးၼၼ်လႄႈ ႁွင်ႉဢုတ်ႉၸႃႇရၼႆႉၼႃႇ ပေႃးယၢမ်းသႂ်ႇသွင်ၵမ်းၼႆႉ ႁႂ်ႈၸမ်ဝႆႉ။ ႁွင်ႉသုၶႃၼႆႉ မၢႆထိုင်ဝႃႈ ႁွင်ႉฉี่ ႁွင်ႉယဵဝ်ႈ ၼေႃႈ သမ်ရပ်ႉၵူၺ်းယဵဝ်ႈဝႆႉ။ ပေႃးႁွင်ႉဢုတ်ႉၸႃႇရၼႆႉ မၢႆထိုင်ဝႃႈ ႁွင်ႉၶီႈဢႃႈ ၼႃႇ။ ၶိုဝ်းတွင်းဝႆႉၼႃႇ။ တႄႇလဝတ်ႉ တႄႇလၵျွင်း မၼ်းမီးတီႈမၼ်း ၼႃႇ။ ၵမ်းၼႆႉ မိူဝ်ႈၸဝ်ႉ မိူဝ်ႈယဵၼ် ဢဝ်လႄႈၼေႃႈ။ ၶဝ်ႈၽၵ်း ပၢႆးၸဝ်ႉ ပၢႆးလႃႈၼေႃႈ။ พระอาจารย์ พระอาจารย์ พระอาจารย์หมายถึง พระอาจารย์ก็หมายถึงตุ๊ปีเขา พระอาจารย์ ပေႃးမိူဝ်းယူႇၵျွင်းပိူၼ်ႈ သူမ်မုတ်ႉမိူဝ်ႈၼႆႉ ၸဝ်ႈသၢင်ႇဢဝ်တေမိူဝ်းယူႇၵျွင်းတီႈပုၼ်ႉ ပေႃးၵႂႃႇႁွင်ႉ ၸဝ်ႈဢႃႇဝၢတ်ႈၶဝ် ႁဝ်းတေၵႂႃႇႁွင်ႉ မုၼ်ၸၢင်း ၵေႃႈဢမ်ႇလႆႈၼႃႇ ယႃႇပေႁွင်ႉမုၼ်ၸၢင်းၼႃႇ พระอาจารย์ ၼႆၼႃႇ။ พระอาจารย์ครับ ၼႆႉ ႁဝ်းလူဝ်ႇၸႂ်ႉၶႂၢမ်းဝႃႈ ครับ ဢႃႈ ၼႃႇ ၼႆႉၼႃႇ ၵႂႃႇယူႇတၢင်းၵူၼ်းထႆးလူး ၼႃႇ။ พระอาจารย์ครับ ครับ พระอาจารย์ครับ ၼႆႉ ครับ ႁဝ်းလူဝ်ႇႁွင်ႉဢႃႈ พระอาจารย์ครับ พระอาจารย์หมายถึงว่า หลวงพี่ ပေႃးတီႈတႄႉမၼ်း พระอาจารย์หมายถึงครู หมายถึง ၶႃႈၼႆႉ ၶႃႈသွၼ်ၸဝ်ႈၶဝ်လူး။ ၵေႃႈလဵဝ်ၼႆႉ ၶႃႈသွၼ်ၸဝ်ႈၶဝ် ၸဝ်ႈၶဝ်လူဝ်ႇႁွင်ႉဝႃႈ พระอาจารย์ ၼႃႇ။ တေဝႃႈႁွင်ႉတူႈပီႈၵေႃႈဢမ်ႇၸႂ်ႈ တေႁွင်ႉမုၼ်ၸဝ်ႈၵေႃႈဢမ်ႇၸႂ်ႈ မုၼ်ၸၢင်းၵေႃႈဢမ်ႇၸႂ်ႈ။ ပေႃးၼၼ် ၵႂၢမ်းထႆးၶဝ်ႁွင်ႉဝႃႈ พระอาจารย์คือผู้สอน ครูผู้สอน คือผู้สอน တၢင်းႁဝ်းၵေႃႈပဵၼ်သြႃႇ ၵေႃႈပဵၼ်သြႃႇၼၼ်ႉၼႃႇ ၵႂၢမ်းတၢင်းႁဝ်းၵေႃႈ တေပွင်ႇဝႃႈၸိူင်ႉၼၼ်ၼႃႇ။ ၼႆႉ พระอาจารย์ ၼႃႇ พระอาจารย์หมายถึงว่าครูผู้สอน ၼႃႇ พระครู พระครู พระครูหมายถึงครูที่มียศ เป็นขุนพลงามเมือง ผู้ปกครองเมือง ได้รับการแต่งตั้งขึ้นมา นะ ทางไทยเขาเรียกว่าพระครู นะ พระครู นี่นะ เปิ้นจะมียศตำแหน่งของเปิ้นเนาะ จะเป็นพระครูอีสังก้อยๆ นะ พระครูชื่อนั้นชื่อนี้นะ นะ อันนี้พอเปิ้นได้รับคัดยศ ได้รับเป็นตาตั้งอย่างขึ้นมา อันนี้เปิ้นฮ้องพระครูนะครับ นะ พระ พระ พระหมายถึงพระธรรมดา พระทั่วไป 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 ที่บ่ได้เป็นพระครู บ่ได้เป็นเจ้าอาวาส ဢေႃႈ พระโยโย่ဢႃႈ เปิ้นฮ้องโยโย่กั๋น ฮ้องว่า ပေႃးศรัทธาเขา เจ้าคณะเขา เหมือนจั่งนั้น เฮากว่า เฮาบ่ฮู้จักเขา เฮาก็ฮ้องว่า เขาเป็นพระหลาย ใช่ครับ ပေႃးၵႂႃႇယႃႉသႂ်ႇ တူဝ်น้อยๆ เฮาฮ้องว่าเณร ၼႆၵၼ်ၼႃႇ။ ပေႃးၵႂႃႇယႃႉသႂ်ႇတူဝ်သုင် မိူၼ်တူႈပီႈၶဝ်ၼႆႉၵေႃႈ พระเขาลุกที่ไหนมาเนาะ ၼႆ ၵမ်းယေႃးၵၼ်ပဵၼ် ၵမ်းႁွင်ႉพระၼႆၼႃႇ။ ၶဝ်ႁူႉၸၵ်းၶဝ် ၶဝ်ႁူႉၸၵ်းၶဝ် ၶဝ်ႁွင်ႉพระၼႆ ၶဝ်ၵေႃႈႁွင်ႉၶဝ်พระၼႆၼႃႇ ၼႃႇ။ ပေႃးတီႈတႄႉမၼ်း တေႁႂ်ႈမၼ်းထုၵ်ႇ ၵမ်းဢၼ်ၼႆႉ ၸႂ်ႉယူႇၵူႈတီႈၵူႈတၢင်း။ ပေႃးႁဝ်းဢမ်ႇႁူႉၸၵ်းၶဝ် ၶဝ်ၵေႃႈဢမ်ႇႁူႉၸၵ်းႁဝ်း ႁဝ်းတေလႆႈၸႂ်ႉၵမ်းတူဝ်ၼႆႉ พระอาจารย์ อาจารย์ พระอาจารย์มาจากที่ไหนครับ ၶဝ်ၵႂႃႇတၢင်းၼႆႉ สวัสดีครับอาจารย์ လူဝ်ႇလႆႈဝႆႈ ယုၵ်ႉမိုဝ်းဝႆႈပိူၼ်ႈၼေႃႈ။ ပေႃးတေဢုပ်ႇၸွမ်းပိူၼ်ႈ ႁဝ်းယုၵ်ႉမိုဝ်းဝႆႈပိူၼ်ႈ ပေႃးပိူၼ်ႈၽၼ်းသႃၼမ်လိူဝ်ႁဝ်းၵေႃႈလီ ၼႃႇ။ ပေႃးပိူၼ်ႈၽၼ်းသႃၼမ် ႁိုဝ်ဝႃႈႁဝ်းပဵၼ်ၽၼ်းသႃဢွၼ်ႇၼႆႉ တၢင်းထႆးၼႆႉ ပိူၼ်ႈထိုဝ် မိူၼ်တင်းႁဝ်းၵေႃႈမိူၼ်ၵၼ်။ ပေႃးၵႂႃႇဢုပ်ႇၸွမ်းၸဝ်ႈဢၢတ်ႇၺႃးထမ်းႁဝ်း ႁဝ်းၸင်ႇယုၵ်ႉမိုဝ်းဝႆႈၸွမ်း။ မိူၼ်ၸိူင်ႉၼင်ႇသူၶဝ်ဢုပ်ႇၸွမ်းတူႈပီႈ သူၶဝ်ၸင်ႇယုၵ်ႉမိုဝ်းဝႆႈ။ မိူၼ်ၵၼ် တူႈပီႈၶဝ်ၵေႃႈႁဵတ်းမိူၼ်ၵၼ် ပေႃးဝႃႈတူႈပီႈၶဝ်ပႆႇယႃႉသႂ်ႇၵူၼ်းလဵဝ် တူႈပီႈၶဝ်ႁူႉၸၵ်း ပိူၼ်ႈမႃးၸၢၵ်ႇတီႈၵႆ ႁဝ်းၵေႃႈႁူႉၽၼ်းသႃပိူၼ်ႈၼမ်ဢမ်ႇၼမ် ႁဝ်းယူႇလႆႈယုၵ်ႉမိုဝ်းပိူၼ်ႈ ဝႆႈပိူၼ်ႈ။ ဢေႃႈ กราบนมัสการครับพระอาจารย์ ႁဝ်းတေဝႃႈ กราบนมัสการครับพระอาจารย์ อันนี้คือคำสุภาพ แสดงออกถึงผู้ที่เขาก็มีมารยาท เขาสนทนามาแล้ว อ๋อ กราบสวัสดี ပေႃးၶဝ်ၽၼ်သႃဢွၼ်ႇ လႄႈႁဝ်း กราบสวัสดีครับพระอาจารย์ ႁဝ်းၵေႃႈပဵၼ်ၽူႈၽၼ်သႃၼမ် ႁဝ်းတွပ်ႇ ႁဝ်းမီးဢႃႇယုၼမ်လိူဝ်ၶဝ် ႁဝ်းၵေႃႈတွပ်ႇ ဢေႃႈ กราบสวัสดี ၶဝ်ႁူႉၸၵ်းႁဝ်း ႁဝ်းဢမ်ႇႁူႉၸၵ်းၶဝ် ႁဝ်းလူဝ်ႇႁွင်ႉၶဝ်ၸိုဝ်ႈဝႃႈ พระอาจารย์ พระอาจารย์มาจากที่ไหนครับ อาจารย์มาจากที่โน่นที่นี่ เขาจะตอบมา อาจารย์มาจากที่โน่น มาจากที่นี่ มาจากจังหวัดสุพรรณ ตอนนี้ขึ้นมาเที่ยวเชียงราย อ๋อ พระอาจารย์มาไกลเหลือเกินนะ อ้าว แล้วพระอาจารย์อยู่ที่ไหนล่ะ เนี่ย เขาตอบมา บอกว่ามันดิย้อนปิ๊กมา อ้าว แล้วพระอาจารย์อยู่วัดไหนล่ะครับ อ้าว อ๋อ ผมอยู่ที่ไร่ชาฉุยฟง อำเภอแม่จันครับ อ๋อ พระอาจารย์มีกี่รูปครับ แน่ พระอาจารย์มีพระเณรกี่รูปครับที่วัด ตอบมา แน่ เขาถามหาข้อมูลเนาะ นะ เขาไปตอบกันเขา อ๋อ ตอนนี้วัดผมมีอยู่สองรูป สามรูป นะ ต้องตอบไป นะ อันนี้คือ ပေႃးႁဝ်းဢမ်ႇႁူႉၸၵ်းၶဝ် ၶဝ်ႁူႉၸၵ်းႁဝ်း ႁဝ်းဢမ်ႇႁူႉၸၵ်းၶဝ် ၶဝ်ႁူႉၸၵ်းႁဝ်း ႁဝ်းဝႃႈ พระอาจารย์ อันนี้คือ ၸႂ်ႉလႆႈၵူႈတီႈၵူႈတၢင်း นะ พระอธิการ พระอธิการ พระอธิการหมายถึง เจ้าอาวาส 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 100% ที่ได้รับการแต่งตั้ง นะ ที่เปิ้นได้รับการแต่งตั้งขึ้นมาเป็นเจ้าอาวาส เปิ้นมีตราตั้งใบรับรองเรียบร้อย ครับ อันนี้เปิ้นใช้สำหรับในราชการ นะ ในราชการ พอเปิ้นจะนิมนต์ ขึ้นปุ้นขึ้นใน เขาติใส่ว่าพระอธิการนำหน้าละนะ พระอธิการหมายถึงว่าเจ้าอาวาส หรือว่า นี่แหละ เจ้าอาวาสเขานี่แหละนะ เจ้าอาวาสแต่ละวัดแต่ละวานะ คือเป็นเจ้าอธิการ ก็อย่างกับทุกปีเขาเนี่ย ตีห้องว่า พระ พระเฉยๆ แล้วก็ชื่อ เพราะตุ๊ปีได้รับตำแหน่ง ตุ๊ปีเป็นผู้ดูแลวัดก็จริง แต่อยู่ในที่การรักษา มาเป็นตัวแทนนั่งจองเลย คือตุ๊ปีเนี่ยมานั่งแทน มานั่งจองเนี่ยแทนไหน คือตุ๊ปีได้เอาตำแหน่ง ตัวนี้นะ ถ้าตุ๊ปีได้ตำแหน่งปุ๊บ ตุ๊ปีก็ขึ้นเป็นพระอธิการ แต่ถ้าไม่มีตำแหน่งอะไร เขาก็เรียกว่าพระ อย่างตุ๊ปีก็ อย่างตุ๊ปีพ้นก็อยู่ที่จองอื่น จองที่มันมีหมุนจองหมุนจัง ตุ๊ปีพ้นก็อยู่ใหม่ๆ เปิ้นก็ฮ้องว่าพระ พระพล ฉายาแห รักษาการแทนเจ้าอาวาส นะ ก็หมายถึงว่าตัวแทน หน่อแทนคือที่จองนั่นนะ มันนั่งหมดจองแทนเปิ้นนั่นน่ะ นะ พระสังฆาธิการ พระสังฆาธิการ พระสังฆาธิการนี่หมายถึงว่า รวม รวม รวมเจ้าอาวาสทุกวัด มาแต่ละจอง มาโฮมกัน มาโฮมกันทั้งหมด อย่างในห้องว่าพระสังฆาธิการ นะ พระสังฆาธิการหมายถึงว่า พระอธิการ พระครู พระลูกวัด พระธรรมดา พระธรรมดา พระอาจารย์ อันนี้หมายถึงว่ารวมกันทั้งหมด ที่ห้องว่าพระสังฆาธิการ นะ เจ้าอาวาส เจ้าอาวาส เจ้าอาวาสก็ ก็ใครมาพูดจักตุ๊ปี ตุ๊ปีได้ตำแหน่ง ได้ตำแหน่งก็ตุ๊ปีเป็นผู้ใหญ่เหลือเปิ้นในจองนี่ก็ห้องว่าเจ้าอาวาส เจ้าอาวาส เจ้าอาวาสอยู่ไหมเณร ก็หมายถึงว่าตุ๊ปีนี่แหละ นะ พอใครมาก็ย่อม พอใครมาถามหาตุ๊ปีก็ นะ พอใครมาถามหาว่าเจ้าอาวาสอยู่ไหม หมายถึงตุ๊ปีก็เดียว นี่หมายถึงว่าเจ้าอาวาส นะ พระลูกวัด พระลูกวัด พระลูกวัดหมายถึงใคร เขา หมายถึงตุ๊ปีพ้นอ่ะ อ๋อ ได้เป็นตั้ง ถ้าเป็นเจ้าอาวาสหรอก อ๋อ ถ้าเป็นหมุนจ้างนั่นแหละ อันนี้ก็หลบเป็นสามร่องมา หมุนจ้างร่องมาเนี่ย นี่หมายถึงว่าพระลูกวัด พระร่อง พระร่องนั่นน่ะ เป็นตั้งอ่ะเนาะ တေမႃးႁွင်ႉၸဝ်ႈဝတ်ႉ တေမႃးႁွင်ႉတူၵ်းပီႈၵေႃႈဢမ်ႇလႆႈ ပေႃးပိူၼ်ႈထၢမ်ႁႃ พระลูกวัดอยู่ไหม เณร ၽြႃးလုၵ်ႈဝတ်ႉ ယူႇမႆႉၼဵၼ်း ႁဝ်းလူဝ်ႇလႆႈၶမ်းၼိုင်ႈထိုင် ၸွင်ႇႁၼ်ၼႆႉ မီးၽႂ်ဝႃႈ ၽြႃးလုၵ်ႈဝတ်ႉ ၼႆႉ တူၺ်းပီႈၵူၼ်းၵေႃႉလဵဝ်ၼႃႇ။ ၵႂႃႇႁွင်ႉတူၺ်းပီႈၵူၼ်းမႃး ၼႆၼႃႇ။ ၽြႃးသမ်ႇလွင်းၼႆႉ ဢၼ်ၼႆႉမၢႆထိုင်ဝႃႈ ၽြႃးလုၵ်ႈဝတ်ႉၼႃႇ။ ပႅတ်ႉသမ်ႇလွင်း ပႅတ်ႉသမ်ႇလွင်း မူတ်းၵႂႃႇၼႃႇ သိုပ်ႇလႄႈ ၽြႃးလုၵ်ႈ မၼ်းၸၢင်ႈမီးဢိတ်း ၽြႃးလုၵ်ႈ ၽြႃးလုၵ်ႈ သမ်ႇလွင်း သမ်ႇလွင်း ၽြႃးလုၵ်ႈ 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 ၼႆႉမၢႆထိုင်ဝႃႈ လွင်းၵူႈၵေႃႉ။ ဢေႃႈ ဝႃႈထၢၼ်ႈလွင်း ဝႃႈၸဝ်ႈၶဝ် ၼႆႉမၢႆထိုင်ဝႃႈ ၽြႃးလုၵ်ႈ ၽြႃးလုၵ်ႈ မၢႆထိုင် ၽြႃးလုၵ်ႈၶွင်ၸဝ်ႈဢႃႇဝႃႇ။ ၽြႃးလုၵ်ႈၶွင်ၸဝ်ႈဢႃႇဝႃႇ ၽြႃးလုၵ်ႈၶွင်ၸဝ်ႈဢႃႇဝႃႇ ဢၼ်ၼႆႉၶိုဝ်းမၢႆထိုင်ဝႃႈ ၽြႃးလုၵ်ႈၼႆႉ မၢႆထိုင်ဝႃႈ ၼူမ်းၵူႈၵေႃႉၼႃႇ။ တႄႉပိူၼ်ႈတေႁွင်ႉဝႃႈ ၽြႃးလုၵ်ႈဝတ်ႉ ၵေႃႈမၢႆထိုင်ဝႃႈ လူင်ၽီႈလွင်ႈၸဝ်ႈဝတ်ႉ လူင်ၽီႈလွင်ႈၸဝ်ႈဝတ်ႉ ၼႆႉလႄႈ ၶိုဝ်း ၽြႃးလုၵ်ႈဝတ်ႉၼႃႇ။ ၽြႃးလုၵ်ႈဝတ်ႉ ၵေႃႈပဵၼ်ၼဵၼ်းၼႆႉ ပိူၼ်ႈၵေႃႈတေႁွင်ႉဝႃႈ သႃႇမၼဵၼ်းၼၼ်ႉၼႃႇ၊ ပိူၼ်ႈၵေႃႈတေႁွင်ႉဝႃႈ ၼဵၼ်းၼႆၼၼ်ႉၼႃႇ။ ပေႃးၸဝ်ႈၶဝ်ႁွင်ႉ ၸဝ်ႈၶဝ်ႁွင်ႉၸိုဝ်ႈၸဝ်ႈၶဝ်ၸိူင်ႉၼႆၵေႃႈ ၼဵၼ်းတူဝ်ၼၼ်ႉတူဝ်ၼႆႉ ၼဵၼ်း